ၶႃႈ ႁဝ်းၶႃႈ ၼၢင်းလိူၼ်ၶမ်း လႆႈမႃးဢွၼ် ဢုပ်ႇလၢတ်ႈလွင်ႈ ၵွင်ႈမုၼ်ဢူႈမႄႈၶႃႈ။ ၵူၼ်းၵေႃႉၼိုင်ႈ တေလႆႈၵိူတ်ႇမႃးယူႇၼႂ်းတွင်ႉမႄႈ 9 လိူၼ်။ ၼႂ်း 9 လိူၼ် မီးလၢႆၼိဝ်ႉၶႃႈ 9 လိူၼ်။ 9 လိူၼ်ယဝ်ႉၵေႃႈ ဢွၵ်ႇမႃးႁႂ်ႈထႅင်ႈ 2 ထိုင် 3 ပီ ဢူႈမႄႈတေလႆႈမႃးၸဵတ်ႉၶီႈၸဵတ်ႉယဵဝ်ႈ မႃးသွၼ်လၢတ်ႈၵႂၢမ်း မႃးသွၼ်ၸီႉမၢၵ်ႇတႃ ၸီႉႁူ ၸီႉ ဢၼ်ၼႆႉႁွင်ႉဝႃႈသင်ၵေႃႈ ၵႂၢမ်းတႆး။ သူပ်း။ သူပ်း။ ဢၼ်ၼႆႉႁွင်ႉဝႃႈႁိုဝ်ၶႃႈ ၼႄႇ ၽိၼ်ႇၼႄႇ။ ၽိၼ်ႇၼႆႉပဵၼ်ၵႂၢမ်းမၢၼ်ႈၼေႃႈ။ မိူဝ်ႈၼႆႉတေဢဝ်တၢင်းႁူႉဢၼ်လႂ်မႃးၽၢၵ်ႇတွၼ်ႈပီႈၼွင်ႉၶဝ်။ ပေႃးၸိူၵ်ႈယဝ်ႉ ဢၼ်ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းသပ်ႉ သၶရၢႆႉ ပၼ်ဢိတ်းၼိုင်ႈၶႃႈ။ ပၼ်ပီႈၼွင်ႉတႆး ႁႂ်ႈႁႃးသွင်ၵေႃႉပေႃႈလုၵ်ႈ ဢၼ်မီးၵၢင်ၸႂ်မႃးလၢတ်ႈမိူဝ်ႈၼႆႉၼႆၶႃႈၼေႃႈ။ ၼၢင်းလိူၼ်ၶမ်းၶႃႈ ၼမ်ႇပၢတ်ႈၼိုင်ႈ ဢူႈႁဝ်းတေလၢတ်ႈဢွၼ်တၢင်းၼႃႇ။ ၸဵမ်မိူဝ်ႈၸပ်းသၼ်ႇထေႇ တႄႇယူႇၼႂ်းတွင်ႉမႄႈ လႆႈဝႄႈတၢင်းၵိၼ်ၸိူၵ်ႈ ၵူဝ်တိူဝ်ႉၶိုၵ်ႉၶိုၵ်ႉလုၵ်ႈလၢင်း ၵိူတ်ႇဢွၵ်ႇၵိၼ်းႁိုဝ်ၶၢင်း လုၵ်ႈလၢင်းပဵၼ်ႁိုဝ်ၵေႃႉ တေႃႇႁၵ်ႉႁွမ်ပႅင်းၼႃႇ တႃႇလုၵ်ႈတေႁူႉႁၼ် တႃႇလုၵ်ႈတေႁူႉႁၼ် သူင်ႇပၼ်လုၵ်ႈႁဵၼ်းၵျွင်း ငိုၼ်းတွင်းဢမ်ႇမီးၸႂ်ႉ ငိုၼ်းတွင်းဢမ်ႇမီးၸႂ်ႉ ယွၼ်ႉၶႂ်ႈႁၵ်ႉလုၵ်ႈမေႃႁူႉ ၶတ်းၸႂ်ၸူးငိုၼ်းတွင်း တႃႇဢမ်ႇၽွင်းဢမ်ႇၼဵဝ် ၼႆႉပဵၼ်တၢင်းႁၵ်ႉမႄႈ။ ၼႆႉပဵၼ်တၢင်းႁၵ်ႉမႄႈ ဝႃႈၼၼ်ၶႃႈၼေႃႈ လုၵ်ႈႁဝ်း။ ၼႆႉမႃးၸုပ်ႈတူၺ်းလူး။ ဢွၵ်ႇမႃးၵႄႈဢူၵ်းၸႂ် ၼႂ်းၶမ်ႈလႅမ်ႈမိူဝ်းၼွၼ်း။ ၼႂ်းၶမ်ႈလႅမ်ႈမိူဝ်းၼွၼ်း ၼႆၶႃႈၼႃႇ ၼႂ်းၶမ်ႈလႅမ်ႈ ယွၼ်းသူးၵၢဝ်ႇဝႃႈ ႁႂ်ႈလုၵ်ႈၶႃႈယူႇလီ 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 ႁႂ်ႈပူၼ်ႉတၢင်းၶီယၢၵ်ႈ ႁႂ်ႈမၢၵ်ႈမီးၵတ်းယဵၼ် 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 ၼႆႉပဵၼ်ၵၢင်ၸႂ်မႄႈ ၼႆႉပဵၼ် ၵၢင်ၸႂ်မႄႈ ၵၢင်ၸႂ်မႄႈ ၵူႈၵေႃႉယဝ်ႉ။ ပၢႆၵမ်ၸၢႆးသၼ်လွႆ ၼႆၶႃႈၼေႃႈ။ ဢၼ်မိူဝ်ႈၼႆႉ ၶလိပ်ႉဢွၼ်ႇၼႆႉ ယွၼ်းဢဝ်မႃးတွၼ်ႈထိုင်ပီႈၼွင်ႉၶဝ် ႁႂ်ႈဝူၼ်ႉထိုင်ၵုင်ႇမုၼ်ဢူႈမႄႈ မၢင်ၸိူဝ်း ႁဵတ်းၵုသူဝ်ႇလၢႆတီႈ ႁဵတ်းၵုသူဝ်ႇလၢႆၵျွင်း ၵူၺ်းၼႃႇဝႃႈ လိုမ်းဝႆႈၽြႃး တြႃး ဢၼ်ပဵၼ်တြႃးလိပ်း ၽြႃးလိပ်း ဢၼ်ယူႇၼႂ်းႁိူၼ်းႁဝ်း ဢၼ်ယူႇၸမ်တူဝ်ႁဝ်း။ ၵုင်ႇမုၼ်ဢူႈမႄႈ ဢၼ်ဝႃႈၼၼ်ႉ ဢဝ်သင်မႃးတႅၵ်ႈၼိူင်းၵေႃႈ ႁႃဢမ်ႇလႆႈ။ ဢၼ်ၼႆႉႁဝ်းၶႃႈ ယွၼ်းမႃးလၢတ်ႈၶိုၼ်း။ ပေႃးတေတၢင်ႇၵျေးၸူးဢူႈမႄႈ ယႃႇပေတၢင်ႇၵျေးၸူးမိူဝ်ႈၶႃသွင်ၵေႃႉတၢႆယဝ်ႉ ႁႂ်ႈတၢင်ႇၵျေးၸူး ၶႂ်ႈၵိၼ်သင် ၶႂ်ႈလုမ်းလႃးသင်ၼႆ ၶႅၼ်းတေႃႈႁႃပၼ် ႁႃႁႂ်ႈၵိၼ် မိူဝ်ႈယင်းမီးလူမ်းထူၺ်ႈၸႂ် မိူဝ်ႈပဵၼ်ၵူၼ်းယူႇၼႆႉ။ ဢၼ်ၼႆႉ ပဵၼ်ဢၼ်ၸႅတ်ႈဢၼ်မၢၼ်ႇမၼ်းယဝ်ႉ ပဵၼ်ဢၼ်လီမၼ်းတႄႉတႄႉယဝ်ႉ ဝႃႈၼင်ႇၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းသွင်ၵေႃႉပေႃႈလုၵ်ႈ ယွၼ်းၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်း ၼႂ်းၶွင်ႇ In Love Tai Channel ပေႃးႁၼ်ထိုင်ၽွၼ်းလီ ႁဝ်းသွင်ၵေႃႉပေႃႈလုၵ်ႈ တေၶတ်းၸႂ်ႁဵတ်းၶလိပ်ႉလီလီ သူင်ႇမႃးပၼ်ပီႈၼွင်ႉၶဝ်ထႅင်ႈၶႃႈ။ ယွၼ်းမႂ်ႇသုင် ႁႂ်ႈယူႇလီမီး ငိုၼ်း ပဵၼ်တႆးလူဝ်ႇႁၵ်ႉတႆး ပဵၼ်တႆးလူဝ်ႇမေႃလၢတ်ႈၵႂၢမ်း တႆး ပဵၼ်တႆးလူဝ်ႇမေႃလႄႈ မေႃတႅမ်ႈလိၵ်ႈ တႆး ပဵၼ်တႆးလူဝ်ႇႁၵ်ႉမိူင်း တႆး တႆးၼင်ႇၵၼ် ယႃႇပေသႄႉၼဵတ်ႈၵၼ် ႁႂ်ႈႁၵ်ႉၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ယႃႇပေလိုမ်းလူင်းလိူၵ်ႈတင်ႈၶႃႈၼေႃႈ။ ဝၼ်းထီႉ 8 လိူၼ် 11 ပီ 2020 ၶႃႈ။ မႂ်ႇသုင်ၶႃႈ။ ၸိူၵ်ႈယဝ်ႉ သပ်ႉသၶရၢႆႉ ပၼ်ႁႅင်း In Love Tai သေ